ဢေႃႈၶႃႈ မႂ်ႇသုင်ၶႃႈ သဝၢတ်ႇလီတႆးမၼ်းၶႃႈၼေႃႈ။ ဝၼ်းၼႆႉ မၼ်းဢွတ်ႇၶႃႈ။ ၶေႃႈၼိုင်ႈၶႃႈၼေႃႈ။ ၵ ပွတ်း င ပႅတ်ႈ ၵၢင်၊ ၵ ပွတ်း င ပႅတ်ႈ ယၵ်း ၵၢင်ႇ၊ ၵ ပွတ်း င ပႅတ်ႈ ၸမ်ႈ ၵၢင်ႈ၊ ၵ ပွတ်း င ပႅတ်ႈ ၸမ်ႈၼႃႈ ၵၢင်း၊ ၵ ပွတ်း င ပႅတ်ႈ ၸမ်ႈတႂ်ႈ ၵၢင်ႉ၊ ၵ ပွတ်း င ပႅတ်ႈ ယၵ်းၶိုၼ်ႈ ၵၢင်ႊ။ ၵၢင် ၵၢင်ႇ ၵၢင်ႈ ၵၢင်း ၵၢင်ႉ ၵၢင်ႊ။ ၶေႃႈသွင်ၶႃႈ။ ၶ ပွတ်း င ပႅတ်ႈ ၶၢင်၊ ၶ ပွတ်း င ပႅတ်ႈ ယၵ်း ၶၢင်ႇ၊ ၶ ပွတ်း င ပႅတ်ႈ ၸမ်ႈ ၶၢင်ႈ၊ ၶ ပွတ်း င ပႅတ်ႈ ၸမ်ႈၼႃႈ ၶၢင်း၊ ၶ ပွတ်း င ပႅတ်ႈ ၸမ်ႈတႂ်ႈ ၶၢင်ႉ၊ ၶ ပွတ်း င ပႅတ်ႈ ယၵ်းၶိုၼ်ႈ ၶၢင်ႊ။ ၶၢင် ၶၢင်ႇ ၶၢင်ႈ ၶၢင်း ၶၢင်ႉ ၶၢင်ႊ။ ၶေႃႈသၢမ်ၶႃႈ။ င ပွတ်း င ပႅတ်ႈ ငၢင်၊ င ပွတ်း င ပႅတ်ႈ ယၵ်း ငၢင်ႇ၊ င ပွတ်း င ပႅတ်ႈ ၸမ်ႈ ငၢင်ႈ၊ င ပွတ်း င ပႅတ်ႈ ၸမ်ႈၼႃႈ ငၢင်း၊ င ပွတ်း င ပႅတ်ႈ ၸမ်ႈတႂ်ႈ ငၢင်ႉ၊ င ပွတ်း င ပႅတ်ႈ ၶိုၼ်ႈ ငၢင်ႊ။ ငၢင် ငၢင်ႇ ငၢင်ႈ ငၢင်း ငၢင်ႉ ငၢင်ႊ။ ၶေႃႈသီႇၶႃႈ။ ၸ ပွတ်း င ပႅတ်ႈ ၸၢင်၊ ၸ ပွတ်း င ပႅတ်ႈ ယၵ်း ၸၢင်ႇ၊ ၸ ပွတ်း င ပႅတ်ႈ ၸမ်ႈ ၸၢင်ႈ၊ ၸ ပွတ်း င ပႅတ်ႈ ၸမ်ႈၼႃႈ ၸၢင်း၊ ၸ ပွတ်း င ပႅတ်ႈ ၸမ်ႈတႂ်ႈ ၸၢင်ႉ၊ ၸ ပွတ်း င ပႅတ်ႈ ၶိုၼ်ႈ ၸၢင်ႊ။ ၸၢင် ၸၢင်ႇ ၸၢင်ႈ ၸၢင်း ၸၢင်ႉ ၸၢင်ႊ။ ၶေႃႈႁႃႈၶႃႈ။ သ ပွတ်း င ပႅတ်ႈ သၢင်၊ သ ပွတ်း င ပႅတ်ႈ ယၵ်း သၢင်ႇ၊ သ ပွတ်း င ပႅတ်ႈ ၸမ်ႈ သၢင်ႈ၊ သ ပွတ်း င ပႅတ်ႈ ၸမ်ႈၼႃႈ သၢင်း၊ သ ပွတ်း င ပႅတ်ႈ ၸမ်ႈတႂ်ႈ သၢင်ႉ၊ သ ပွတ်း င ပႅတ်ႈ ၶိုၼ်ႈ သၢင်ႊ။ သၢင် သၢင်ႇ သၢင်ႈ သၢင်း သၢင်ႉ သၢင်ႊ။ ၶေႃႈႁူၵ်းၶႃႈ။ ၺ ပွတ်း င ပႅတ်ႈ ၺၢင်၊ ၺ ပွတ်း င ပႅတ်ႈ ယၵ်း ၺၢင်ႇ၊ ၺ ပွတ်း င ပႅတ်ႈ ၸမ်ႈ ၺၢင်ႈ၊ ၺ ပွတ်း င ပႅတ်ႈ ၸမ်ႈၼႃႈ ၺၢင်း၊ ၺ ပွတ်း င ပႅတ်ႈ ၸမ်ႈတႂ်ႈ ၺၢင်ႉ၊ ၺ ပွတ်း င ပႅတ်ႈ ၶိုၼ်ႈ ၺၢင်ႊ။ ၺၢင် ၺၢင်ႇ ၺၢင်ႈ ၺၢင်း ၺၢင်ႉ ၺၢင်ႊ။ ၶေႃႈၸဵတ်းၶႃႈ။ တ ပွတ်း င ပႅတ်ႈ တၢင်၊ တ ပွတ်း င ပႅတ်ႈ ယၵ်း တၢင်ႇ၊ တ ပွတ်း င ပႅတ်ႈ ၸမ်ႈ တၢင်ႈ၊ တ ပွတ်း င ပႅတ်ႈ ၸမ်ႈၼႃႈ တၢင်း၊ တ ပွတ်း င ပႅတ်ႈ ၸမ်ႈတႂ်ႈ တၢင်ႉ၊ တ ပွတ်း င ပႅတ်ႈ ၶိုၼ်ႈ တၢင်ႊ။ တၢင် တၢင်ႇ တၢင်ႈ တၢင်း တၢင်ႉ တၢင်ႊ။ ၶေႃႈပႅတ်ႇၶႃႈ။ ထ ပွတ်း င ပႅတ်ႈ ထၢင်၊ ထ ပွတ်း င ပႅတ်ႈ ယၵ်း ထၢင်ႇ၊ ထ ပွတ်း င ပႅတ်ႈ ၸမ်ႈ ထၢင်ႈ၊ ထ ပွတ်း င ပႅတ်ႈ ၸမ်ႈၼႃႈ ထၢင်း၊ ထ ပွတ်း င ပႅတ်ႈ ၸမ်ႈတႂ်ႈ ထၢင်ႉ၊ ထ ပွတ်း င ပႅတ်ႈ ၶိုၼ်ႈ ထၢင်ႊ။ ထၢင် ထၢင်ႇ ထၢင်ႈ ထၢင်း ထၢင်ႉ ထၢင်ႊ။ ၶေႃႈၵဝ်ႈၶႃႈ။ ၼ ပွတ်း င ပႅတ်ႈ ၼၢင်၊ ၼ ပွတ်း င ပႅတ်ႈ ယၵ်း ၼၢင်ႇ၊ ၼ ပွတ်း င ပႅတ်ႈ ၸမ်ႈ ၼၢင်ႈ၊ ၼ ပွတ်း င ပႅတ်ႈ ၸမ်ႈၼႃႈ ၼၢင်း၊ ၼ ပွတ်း င ပႅတ်ႈ ၸမ်ႈတႂ်ႈ ၼၢင်ႉ၊ ၼ ပွတ်း င ပႅတ်ႈ ၶိုၼ်ႈ ၼၢင်ႊ။ ၼၢင် ၼၢင်ႇ ၼၢင်ႈ ၼၢင်း ၼၢင်ႉ ၼၢင်ႊ။ ၶေႃႈ 10 ၶႃႈ။ ပ ပွတ်း င ပႅတ်ႈ ပၢင်၊ ပ ပွတ်း င ပႅတ်ႈ ယၵ်း ပၢင်ႇ၊ ပ ပွတ်း င ပႅတ်ႈ ၸမ်ႈ ပၢင်ႈ၊ ပ ပွတ်း င ပႅတ်ႈ ၸမ်ႈၼႃႈ ပၢင်း၊ ပ ပွတ်း င ပႅတ်ႈ ၸမ်ႈတႂ်ႈ ပၢင်ႉ၊ ပ ပွတ်း င ပႅတ်ႈ ၶိုၼ်ႈ ပၢင်ႊ။ ပၢင် ပၢင်ႇ ပၢင်ႈ ပၢင်း ပၢင်ႉ ပၢင်ႊ။ ဢေႃႈၶႃႈ လူငဝ်းၶႃႈၼေႃႈ။ ၵမ်းၼႆႉၶႃႈၼႃႈ ၶေႃႈၼိုင်ႈၶႃႈ။ ၵၢင် ၵၢင်ႇ ၵၢင်ႈ ၵၢင်း ၵၢင်ႉ ၵၢင်ႊ။ ၶေႃႈသွင်ၶႃႈ။ ၶၢင် ၶၢင်ႇ ၶၢင်ႈ ၶၢင်း ၶၢင်ႉ ၶၢင်ႊ။ ၶေႃႈသၢမ်ၶႃႈ။ ငၢင် ငၢင်ႇ ငၢင်ႈ ငၢင်း ငၢင်ႉ ငၢင်ႊ။ ၶေႃႈသီႇၶႃႈ။ ၸၢင် ၸၢင်ႇ ၸၢင်ႈ ၸၢင်း ၸၢင်ႉ ၸၢင်ႊ။ ၶေႃႈႁႃႈၶႃႈ။ သၢင် သၢင်ႇ သၢင်ႈ သၢင်း သၢင်ႉ သၢင်ႊ။ ၶေႃႈႁူၵ်းၶႃႈ။ ၺၢင် ၺၢင်ႇ ၺၢင်ႈ ၺၢင်း ၺၢင်ႉ ၺၢင်ႊ။ ၶေႃႈၸဵတ်းၶႃႈ။ တၢင် တၢင်ႇ တၢင်ႈ တၢင်း တၢင်ႉ တၢင်ႊ။ ၶေႃႈပႅတ်ႇၶႃႈ။ ထၢင် ထၢင်ႇ ထၢင်ႈ ထၢင်း ထၢင်ႉ ထၢင်ႊ။ ၶေႃႈၵဝ်ႈၶႃႈ။ ၼၢင် ၼၢင်ႇ ၼၢင်ႈ ၼၢင်း ၼၢင်ႉ ၼၢင်ႊ။ ၶေႃႈ 10 ၶႃႈ။ ပၢင် ပၢင်ႇ ပၢင်ႈ ပၢင်း ပၢင်ႉ ပၢင်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈ ယႃႇပေလိုမ်း တဵၵ်းသျႄး ၽႄႈပၼ် ပီႈၼွင်ႉတႆးလၢႆးၶဝ် တီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။